ႁႃးလူဝ်းၶႃႈ မႂ်ႇသုင်ၶႃႈ တႄႉၵေႃႈ တင်းသဵင်ႈ ၼမ်ႉၵူမ်ႈၵၢင်လႄႈ ၼွင်ႉပီႈ ၵေႃႈမႃးၼႆၵႂႃႇ မႃးလဵၼ်ႈၵဵမ်း ဢႄးလိင်းၵၼ်တေႃႇမၢႆ 57 ၶႃႈၼႃႇ။ ၸႂ်ႈမူႇၵမ်း ႁႂ်ႈယွတ်ႈတူၺ်းၵမ်းလူး လိုမ်းပႅတ်ႈလႄႈ လိုမ်းပႅတ်ႈမၢႆၵေႃႈ ၵမ်းလၢတ်ႈမၢႆ ဢမ်ႇၸႂ်ႈၵမ်း ၸႂ်ႈဝႃႈ မၢႆ 57။ ဢူဝ်ႇၶေႇ လုၺ်းၵၼ်လႄႈ။ ၶႃႈဝႃႈ တေဢွၼ်ၵၼ်မႃး ဢၢႆႈလွမ်သွင်တူဝ်ၼႆႉၼႃႇ ၼႂ်းသူသၢၼ်ၼႆႉ ၵမ်းယွၼ်းဢႃႈ ငွင်ႈငႅၵ်ႈတူၺ်းၼႆႉ ဢိတ်းၼိုင်ႈ မီးယၢင်ႇမီးမူတ်း။ ဢူဝ်ႇၶေႇ မီးလုၵ်ႈလဝ် လုၵ်ႈလဝ် ၶဝ်ႈၸႂ်လူး မီးလုၵ်ႈလဝ်ၼႃႇ လူင်းၵႂႃႇၵေႃႈတၢႆၼၼ်ႉၼႃႇ။ ၼႆႉ လႆႈလူင်းမႃးတီႈၼႆႈၶႃႈဝႃႈ မိူၼ်ၸိူင်ႉလူင်းၵႂႃႇၼႂ်းၼမ်ႉမွင်။ ၵိၼ်ဢူၺ်ႇၸီႇၵွၼ်ႇ။ ၺမ်ႉ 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 ဝၢၼ်တႄႉတႄႉၼၼ်ႉယဝ်ႉ။ ၸုတ်ႇၽွၼ်းဝႆႉၼႆ။ ဢၼ်ၼၼ်ႉပဵၼ်ၶိူင်ႈလၢင်းၶႃႈယဝ်ႉၼၼ်ႉၼႃႇ ပေႃးၶႃႈဢမ်ႇတွင်းၽိတ်းလႄႈ လႆႈသႂ်ႇၵုၼ်ၸႄႈလၢပ်ႈႁိၼ်ၶဝ်ႈၶႃႈဢေႃႈ။ ပပ်ႉ ဢၢၼ်ႇငၢႆႈငၢမ်းၵႃႈႁိုဝ်ၶႃႈ။ ဢူၺ်း ပေႃးလႆႈတဵမ်ဢဝ်ဢႃႈ ငႃးတေတၢႆ ငႃးတေတၢႆၼႆၶိုၼ်း မိူဝ်ႈလႂ်ၶိုၼ်း။ ထၼွင်ၶုၼ်ၶႃးလႄး ႁဵပ်ႇလွႆး။ မၢင်မၢင်မႃးၼႃႈ ဢဝ်မူတ်းလွတ်ႈဢဝ်ဢႃႈ။ ဢူမ်ႈ ၸႂ်ၶိူင်ႈလၢင်းမၼ်း ၸႃႇလိုၵ်ႉသူႇသၢၼ်သီထွင်းဝႃႈ ပဵၼ်လၢပ်ႈ ပဵၼ်လၢပ်ႈ။ ၼင်ႈဢဝ်မႃးၼႃႈၵွၼ်ႇ မႃးၼႃႈယွမ်း။ ၸမ်တေၵႂႃႇၺႃးဢၢႆႈလွမ်သွင်တူဝ်ၼႃႇ။ ဢူဝ်ႇၶေႇ မီးမႃႉ မီးမႃႉ ဢမ်ႇၸႂ်ႈမီး ၵမ်းၼႆႉမီးမၢၵ်ႇလွၼ်ႉၵိင်ႇဢၼ်ၼၼ်ႉ ပုၼ်ႉလူး။ ဢူဝ်ႈ ၺႃးမၢၵ်ႇလွၼ်ႉတဵင်တၢႆဢႃႈ။ ဢူဝ်ႈ ဢမ်ႇလူင်ၺႃးၸိူင်ႉၶႃႈၼႆၵေႃႈလႆႈၼႃႇ။ ပၼ်လႅၼ်ႈၶိုၼ်ႈၵႂႃႇႁႅင်းၼႆမႃး။ ဢူဝ်ႇၶေႇ ယူႇဝႆႉႁိုဝ် ဢမ်ႇၺႃးတင်း။ ၵေႃႈလႆႈၽႂ်ဢေႇ ၺႃးၵမ်းလဵဝ်ၵေႃႈတၢႆယဝ်ႉၶႃႈၼႆႉ။ မၼ်းၼႃႇ လႅတ်ႈၶၼ်ၼႃႇ မၼ်းဢမ်ႇၵႆ။ ဢူဝ်ႇၶေႇ တူၺ်းလၢႆးၼႆႉ ၶိုၼ်ႈၵၢင်ၼၼ်ႉ ဢၢပ်ႈလၢႆး မၼ်းမီးတီႈပႅပ်ႉ လူင်းၵႂႃႇ တီႈတႂ်ႈၼႆႉလီၵႂႃႇ။ ဢူဝ်ႈႁူဝ်ႈ။ တၢႆလႆႈယဝ်ႉဝႃႈ။ ၵေႃႈတေတဵမ်ႁႅင်းဢႃႈ။ ၶႃႈႁၢင်ႈလၢပ်ႈ ဝႅတ်ႉဢႃႈ။ ၼႆႉၼႃႇ။ ႁိူၺ်း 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 ႁိူၺ်း။ တၢႆ တေတဵမ်ဢႃႈ။ တေႁႃယၢင်ႇတိၵ်းတိၵ်းဢႃႈဝႃႈ။ ၵမ်းတၢႆလႆႈလႅၼ်ႈမႂ်ႇၼႆ။ ယႃႇပေတတ်းထၢင်ႇၶျွင်းၼႃႇ။ ဢိူဝ်ႈ ယႃႇ တုၵ်ႉယၢဝ်း။ ၶဝ်ဝႃႈ ဢဝ်ၶိူင်ႈၽၼ်းထၼႃးၵၢၼ် မႃးၵိတ်ႇ မႃးယွပ်းလႆႈဝႃႈၼၼ်ၼႃႇ။ တဵမ်တဵမ် ဢူဝ်ႈ ၵမ်းၶႃႈ လွင်းတူၺ်းၵမ်း။ ၶႂ်ႈႁဵတ်းၼႆလႄႈ တႆးၵေႃႉၶဝ်မီးၵေႃႈ ႁဵတ်းၸွမ်းၶႃႈ။ ၼႆၼႆၼႆႉ ဢူၺ်း တိုၼ်ႇမႃးၽၼ်းဢဝ် ၽၼ်းဢဝ်။ ၼႅတ်ႈတူၺ်းလူးဝႃႈ ပဵၼ်ၸိူင်ႉႁိုဝ်ဝႃႈ။ ဢိူဝ်ႈ မၼ်းၸႂ်ႈတီႈယဝ်ႉ ယႃႇပဵၼ်တၢင်းတႂ်ႈ။ ဢဝ် ၸႂ်ႈလူးတေႃႈ။ တၢင်းၼႆႉၼၼ်ႉၵေႃႈလႆႈၼႃႇ မၼ်းၽႃႇၵၼ်ၼႃႇ ၶႃႈဝႃႈလႄႈ။ ဢဝ်ၶိူင်ႈၽၼ်းထၼႃးၵၢၼ်မႃးၵိတ်ႇမၼ်းလႄႈၵႆႈ လႆႈတႄႉၼႃႇ။ ဢၢႆႈၵေႃႉၶဝ်မႃးၸၢမ်းၼႆႉၼႆႉ ၼႆႉ ဢဝ်ၼႆႉၼႆႉ ၼႆႉၼႆႉ ၶိူင်ႈၽၼ်းထၼႃးၵၢၼ်မႃးၵိတ်ႇၼႆဝႃႇ။ ၵႂႃႇသိုဝ်ႉတီႈ သိုဝ်ႉတီႈဢၢႆႈၼၼ်ႉၼႆႉၼၼ်ႉၼႃႇ ဢၢႆႇၽႅတ်ႉၼႃႇ ဢၢႆႇၽႅတ်ႉၶၢႆဢဝ်ၸိူင်ႉၼၼ်။ ဢမ်ႇႁူႉၶႃႈ ႁင်းမူၼ်ႈတႃၵေႃႈဢမ်ႇႁူႉ။ ႁင်းထၢတ်ႈသႂ်ႇ တိတ်းသႂ်ႇလၢပ်ႇယဝ်ႉၼႃႇ လုၵ်ႈၽီလူမ်ႇၼမ်ၼမ်ဢႃႈ။ ၺႅပ်ႈၺွႆႉ လူမ်ႇ လႆႈသမ်ႉၼႃႇ။ ဢူဝ်ႈ တင်ႈတႄႇလူင်းၵႂႃႇလႄႈ မီးၶွင် သၵ်းတူယၢင်ႇၵေႃႈဢမ်ႇႁူႉ။ ဢေႃႈ ၽၵ်းတူဢၢႆႈလွမ်ဢိူဝ်ႈ။ ဢမ်ႇႁူႉ တၢႆလႄႈ မႃးၵိူတ်ႇၼႂ်းလႆႈၼႃႇ လႆႈၵႂႃႇလႅၼ်ႈၵႆၼႃႇ။ ဢၢႆႈလွမ်ၸႂ်ႉထၢတ်ႈသၵ်ႉသိတ်ႉၼၼ်ႉၼႃႇ ၽႂ်ဢဝ်မိၼ်းႁႄႉထၢတ်ႈသၵ်ႉသိတ်ႉၵေႃႈ ဢဝ်ႁႄႉ ဢဝ်မႃးႁႄႉဝႆႉၵေႃႈလႆႈ။ ဢဝ်ယၢင်ႇဢႃႈ မၢင်ဝႃႈ ၼမ်ႉၶႅင်လီၵႂႃႇ။ ၵမ်း ယၢၼ်တဵမ်တူဝ်ၵမ်းၼႃႇ။ ၶဝ်ၵႂႃႇႁွင်ႉတႄႉၵေႃႈ မၼ်းမီးသွင်တူဝ် ၶဝ်ၶႅၼ်ႇၵေႃႈ မၼ်းၵေႃႈလဵဝ်လႃႈ။ ဢူၺ်း မၼ်းထလုတဝ်ႈၼၼ်ႉမႃး ထလုသဝ်မႃး ၼႃႈၵေႃႈၵိတ်ႉၵေႃႈၵူဝ်ၼေႃႈ။ တၢႆသႃႉ။ ပီႈမႃးၸွႆႈဢဝ်ၼေႃႈ။ လွႆး လႆႈၶူဝ်းဢၢႆႈလွမ်မႃး လႄႈၵေႃႈလႆႈလၢပ်ႇၼႆႉ ၶူဝ်းဢသဝိၼ်း ၶူဝ်းဢီႈသင်ၵေႃႈဢမ်ႇႁူႉ လိုမ်းဢၢၼ်ႇၸိုဝ်ႈယဝ်ႉဝႃႈ ဢၢၼ်ႇၸိုဝ်ႈဢမ်ႇတၼ်းယဝ်ႉဝႃႈ။ ဢၼ်ၼႆႉ တၢင်းဢွၵ်ႇဢႃႇ ၵိူတ်ႇတၢင်းၼွၵ်ႈပုၼ်ႉ ဝႆႉၼမ်ပႆႇၵိူတ်ႇ။ ၶႃႈတေလူင်းဢႃႇ တူၺ်းတီႈမိူဝ်ႈၵႆႈၵွၼ်ႇ ဢၼ်မီးၶွင်ယူႇတၢင်းတႂ်ႈၼၼ်ႉ။ မီးတၢင်းလပ်ႉဢႃႈဝႃႈ ၼႆႉ ၶွင်ၼၼ်ႉၼႃႇ မီးၶွင်ၼၼ်ႉၼႃႇ လူင်းၵႂႃႇလႆႈၼၼ်ႉၼႃႇ မိူၼ်ၼၼ် လူင်းၵႂႃႇဢဝ်ၶွင်လႆႈၼႃႇ မိူၼ်ၼၼ် လူင်းသိုဝ်ႈသိုဝ်ႈပဵၼ်ၼႃႇ ဢမ်ႇသိုဝ်ႈၵေႃႈတၢႆၼၼ်ႉၼႃႇ။ မႅင်ႇဢိူၺ်း ဢမ်ႇသိုဝ်ႈၵေႃႈတၢႆၼၼ်ႉ တၢႆတႄႉ။ မတ်ႉမေႃႇၼႆႉ တေလႆႈဢမ်ႇလႆႈ။ ဢေႃႈ မတ်ႉတူဝ်လဵဝ်ဢမ်ႇလႆႈ။ ဢူဝ်းႁူဝ်း ပေႃးလႆႈပူၼ်ႉၼေႃႈ ပႆႇၸႂ်ႉၶွင်ယၢင်ႇလူးၼႃႇ ၵေႃႈတၢႆဝႆႉၵမ်း သုမ်းလၢႆၵမ်း။ မတ်ႉၶႃသွင်တူဝ်ၼႆႉလႆႈ။ တဝ်ႈသူင်ၶမ်း ၶဵတ်ႇသၵ်ႉသိတ်ႉ မူၵ်ႇၵေႃႇ ၽူႈၽိထၵ်ႉ ၽိုၵ်းသႃ။ ဢူဝ်ႈ ၶွင်လီယဝ်ႉဝႃႈ။ ဢႅပ်ႇထႄႉယၢင်ႇဢႃႈၼႃႇ ဢမ်ႇၶႂ်ႈတူၺ်း ဢမ်ႇယၢမ်ႈလႆႈၵေႃႈ မႅၼ်ႈၼႆၼႆႉ ၵူၺ်းၼႃႇ ဢႅပ်ႇသႂ်ႇလႆႈ ၼႆႉ မၼ်းဢႅပ်ႇၼၵ်းၼႃႇ။ ဢၢဝ်း ဝႃႈၶႃႈပီႈ။ ၼွပ်ႉၶွင်ပၼ်တူၺ်း ၸႂ်လီၸူင်ပိူၺ်ႈ ၼႆႉ ဢမ်ႇပႆႇၸႂ်ႉၶွင်ယၢင်ႇလိုၼ်းၵေႃႈ မႃးလူင်းၼႆႉ တၢႆထႅင်ႈၶႃႈ။ လူင်းၵႂႃႇတူၺ်းမႂ်ႇလႆႈလူး။ ဢေႃႈ တၢႆထႅင်ႈ ဢူၺ်း ႁိူၺ်းဢိူၺ်း ဢဝ်တူၺ်းတၢင်းလီၼႃႇၼၼ်ႉ တိုၵ်ႉတၢႆဢေႃႈ။ ပႃႈဢိူၺ်း ႁၢင်ႈဝႆႉလဵပ်ႈလွႆးၵမ်းၼႆႉလႄႈ မႂ်းဝႃႈႁိုဝ် မႂ်းဝႃႈမႃး မႃးလုၵ်ႉ မႃးလုၵ်ႉမႃး လုၵ်ႉမႃးလူး။ ဢူဝ်ႇၶေႇ ၶဝ်တၢႆမူတ်းယဝ်ႉယဝ်ႉၼႃႇ ၼႃႇဝႃႈ ၶဝ်တၢႆမူတ်းယဝ်ႉယဝ်ႉ ၵိူတ်ႇဢမ်ႇႁၼ်မႃး ၵိင်ႇၵေႃႈ ၵွၵ်ႉၵႅၵ်ႉၵႅၵ်ႉထႅင်ႈဢႃႈ။ လိူဝ်ၵိင်ႇၼႃႇ မူၼ်ႉႁႅင်းတူင်ႇ ပဵၼ်တၢင်းလမ်ႁူၼ် ပႆႇလႆႈၵႂႃႇ။ ၸမ်တေမႃးတၢႆၼႂ်းထႅင်ႈၶႃႈ။ ၸႂ်ယဵၼ်ၼွင်ႉပီႈ ႁၢမ်ႈမႃးယၢမ်းမႃး ဝႃႈၵေႃႈယွတ်ႈတၢင်းၼႆႉၼႃႇ။ ႁိူၺ်း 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 ႁိူၺ်း။ သိုပ်ႇသိုပ်ႇ သိုပ်ႇသိုပ်ႇ ဢူဝ်ႇၶေႇ။ ဢူဝ်ႈႁူဝ်ႈ ၼၼ်ႉၵေႃႈ လူင်းၵႂႃႇလႆႈထႅင်ႈ မႃး ၵတ်ႉတူၺ်းၼႆႉၵွၼ်ႇၶႃႈ မိူဝ်ႈလူင်းၵႂႃႇ။ ၶိတ်းတူဝ် ပွၵ်ႈပၼ် ပွၵ်ႈပၼ်ႁူဝ် မၼ်းလိၵ်ႉလိၵ်ႉလႄႈ။ ပၢပ်ႇ ႁူမ်ႈၼႅမ်ႉတၢႆ။ ဢေႃႈ မႃးၼႃႈမူတ်းမၼ်းႁႅင်းဢႃႈ။ ထုလီထၢၼ်လဵဝ်။ မီးတၢင်းလပ်ႉၵႂႃႇပိုတ်ႇ ၶိုၼ်းၼၼ်ႉ တၢင်းလဵပ်ႈမႃးဝႃႈ။ ၶၼ်လူင်းမႃးၸွမ်းမၼ်း မိူဝ်ႈၵႆႈထႅင်ႈ ၵူတ်းတူၵ်း။ ဢၼ်ၶႃႈၶိုၼ်ႈဢၼ်ၼႆႉ ယဝ်ႉတၢင်းလပ်ႉၵႂႃႇပိုတ်ႇ။ ဢူဝ်ႈႁူဝ်ႈ မၼ်းၸႂ်ႈတၢင်းလပ်ႉ တၢင်းၶိုၼ်ႈမႃး တၢင်းလတ်းၼႆႉၼႃႇ။ ၶိုၼ်ႈမႃးၼႆဢေႃႈ။ ၶိုၼ်းလူင်းၵႂႃႇၶိုၼ်းလႃႈ။ ၵႂႃႇလူင်းတၢင်းမိူဝ်ႈၵႆႈ။ မႃးဢဝ်ထုလိထၢၼ်လဵဝ်မႃးယဝ်ႉ။ ႁၢင်ႈလႆႈၼႃႇ။ ဢဝ် ၶိုၼ်ႈဝႃႈဢမ်ႇလႆႈလႃႇ။ ၵျွၵ်ႉဢဝ် ဢမ်ႇၵျွၵ်ႉလီလီၵေႃႈတၢႆ ဢမ်ႇၵျွၵ်ႉလီလီၵေႃႈတၢႆထႅင်ႈ။ ဢဝ်သိုဝ်ႈသိုဝ်ႈၼႃႇ သိုဝ်ႈသိုဝ်ႈၼႃႇ ၼွင်ႉၼႃႇ။ ၶၢၼ်ႉဝႅၼ်မႃး ၶၢၼ်ႉဝႅၼ်မႃးမႂ်ႇ။ ဢိူဝ်ႈ။ ၸႂ်ယဵၼ်ယဵၼ် ၸႂ်ယဵၼ်ယဵၼ် ၵမ်းတူၵ်းတၢႆၶႃႈ။ ဢူဝ်ႈ မီးၵူၼ်းပႂ်ႉမၢင်ႇၼၼ်ႉ ၵတ်ႉၵႃႈၶႃႈ မႃးသဵၼ်ႈၼၼ်ႉလႃႈ။ ဢၢဝ်း ဢူဝ်ႈႁူဝ်ႈ ၶႅၼ်းလိူဝ်။ ဢဝ်ၵိၼ်ၽိတ်း ပိူင်မႃးၼႃႈလႄႈၵူ။ ၵိၼ်ပူဝႆႉၵွၼ်ႇ ၵိၼ်ၼိူဝ်ႉပူဝႆႉၵွၼ်ႇ ၵၼ်ၽလင်းၸူမ်တီၵၢႆၽၢပ်ႇ။ ၵႃႈၵၼ်ႉၼႃႇ သိုဝ်ႉမႃးၼၼ်ႉၼႃႇ ပဵၼ် 70,000 ၼၼ်ႉ။ ဢဝ် တၢင်းမႂ်ႇယဝ်ႉ။ ဢူဝ်ႈႁူဝ်း ၼၼ်ႉလႄႈဢႃႈ။ မိူဝ်ႈၼႆႉတႄႉ ပိုၼ်ႉၵၢင်လူဝ်ႇႁဵတ်းၵၢၼ်ၼေႃႈ။ လၢပ်ႇလၢပ်ႇလႅဝ်းလႅဝ်း ႁွၵ်ႇဢီႈသင်ၵေႃႈ ဢမ်ႇႁူႉၼမ်လႄႈ။ ဢွၼ်ႇဢႃႈ ၵဵပ်းမႃးၼႆႉ။ ဢူဝ်းႁူဝ်း မီးထႅင်ႈၼၼ်ႉမႃး။ ဢေႃႈ မၼ်းမီးထႅင်ႈတၢင်း။ မၼ်းပဝ်ႇမႃးႁႅင်းၼႆၼႃႇ မီးတၢင်းလပ်ႉဢႃႈ ၵေႃႈဢမ်ႇလႆႈမီးလူး။ ပဵၼ်ၵၢၼ်ၼႂ်းႁွင်ႈၵေႃႈဢမ်ႇလႆႈ။ ဢေႃႈ လူႇၼႅင်ႇဝႃႈ။ ထႅင်ႈထၢတ်ႈသၵ်ႉသိတ်ႉဝႆႉၵွၼ်ႇၵေႃႈ ယၢႆႉၽီလူမ်ၶဝ်ထႅင်ႈ။ ၼၼ်ႉ ဝၢဝ်း။ တၢႆ။ ဢိၼ်ႇၼမ်ႉလႅင် ဢၢႆႈဢိၼ်ႇၼမ်ႉလႅင်ၶူမ် ၶိူင်ႈလၢင်းၶူၼ်ၼူၵ်ႉ ၽိမ်းလွမ် မိူၼ်ၵရိပ်ႉၾိၼ်ႇဝႆႉလႃႇ။ တူၺ်းၵမ်းလူး မၼ်းပဵၼ်ဢဝ်ဝႆႉထႅင်ႈယၢင်ႇဝႃႈ။ เสริมพลังม้วนตัว หลบ แต่จะได้รับความเสียหายมากขึ้น ဢေႃႈ ဢဝ်ဝႆႉဝႄႈ ဢဝ်ဝႆႉဝႄႈ ၵိင်ႇဝႄႈ ပိဝ်ၼႆယဝ်ႉ။ သၢႆၵိင်ႇဝႄႈ သၢႆလႅဝ်းဢွၼ်ႇမႅၼ်ႈၼၼ်ႉၼႃႇ လႅဝ်းဢွၼ်ႇၼႆႉ ၵႆႉဝႄႈ ၵႆႉလူဝ်ႇၵႆႉဝႄႈၼႃႇ လူင်မွၵ်ႈ။ ၵူၺ်းၽႂ်ယိပ်းလႅဝ်းဢွၼ်ႇ ဢမ်ႇဝႄႈလႄႈ။ ဝႃႈတၢင်းသုတ်း ဢဝ်ဝႆႉသုတ်းၵွၼ်ႇ ဢၼ်ၼႆႉမႃး။ တုမ်ႇ ဢူဝ်ႇၶေႇ ႁႃၵႂႃႇတၢင်းလင်ပုၼ်ႉ။ ႁၢင်ႈထႅင်ႈလႄႈ ထၢတ်ႈသၵ်ႉသိတ်ႉႁဝ်း မူတ်းယဝ်ႉၼႆႉ။ ဢူဝ်ႇၶေႇ ၶိုၼ်းမႃးပွင်ႇတၢင်းၵဝ်ႇၼႆႉဢေႃႈ။ သုတ်းယဝ်ႉယဝ်ႉၼႃႇ သုတ်းယဝ်ႉၵေႃႈ ဝၢပ်ႇဢွၵ်ႇၵႂႃႇဝႃႈ ၼႃႈၵွင်ႈ ဝၢပ်ႇဢွၵ်ႇၵႂႃႇ ပႆဢွၵ်ႇၵႂႃႇဝႃႈလႄႈ။ สุสานวีรชน ပေႃးဝၢပ်ႇဢွၵ်ႇၵႂႃႇ တေၵႂႃႇၵိူတ်ႇတီႈလႂ်ၶႃႈ လိုမ်းဢႃႈ။ မႆႉမီးမွၵ်ႇမႆႉယူႇ။ ၶီႇမႃးဢမ်ႇလႆႈၼႃႇ ၼႂ်းထမ်ႈၼႆႉ သင်ၶီႇလႆႈတႄႉ သပၢႆးႁႄႉၼႃႇ ၶီႇလႆႈၼေႃႈ။ ဢၼ်ၼႆႉၶႃႈဝႃႈ ပဵၼ်တၢင်းလိပ်ႉ ဢမ်ႇၸႂ်ႈဝႃႈယၢင်ႇ မီးလိပ်ႉၶိုၼ်ႈမႃးၼႆၼႃႇ မၼ်းပဵၼ်ၶႃႈ ပႆႇလႆႈဢွၼ်ၵႂႃႇၸွတ်ႇယဝ်ႉၼႃႇ။ ယၢင်ႇ မီးလိပ်ႉၶိုၼ်ႈမႃးတီႈၼႆႈ ယၢင်ႇၼႆႉ ႁူႉဝႃႈႁဵတ်းသွင်ႇၵွၼ်ႇၼႃႇဝႃႈ။ ၵႆႉမႃးလႄႇ ၵႆႉမႃးတူၺ်းဢဝ် ပေႃးၶႃႈတူၺ်းပိူၼ်ႈလဵၼ်ႈၵႃႈ ပေႃးၶႃႈႁူႉ ပေႃးၶႃႈႁၼ်ပိူၼ်ႈလဵၼ်ႈမႃး ဢွၼ်မႃးလႄႇၼႃႇ။ ပေႃးၶႂ်ႈၵႂႃႇတူၺ်းၵေႃႈ တူၺ်းလႆႈၼႃႇ တၢင်ႇၸွင်ႈ တႅမ်ႈႁႃတူၺ်း တၢင်ႇၸွင်ႈပိူၼ်ႈဢွၼ်ၵႂႃႇလႄႇ ၵႂႃႇၵဵပ်းၶွင်ၸေႈ ၵဵပ်းၶွင် 100% ၼႆႉ ဢွၼ်ၵႂႃႇၵဵပ်းမူတ်းၵူႈဢၼ်ၼႃႇ။ ပိူၼ်ႈႁဵတ်းလီၶႃႈၼႆႉၵွၼ်ႇၼႃႇ ပိူၼ်ႈၼႃႇ ၶဝ်လၢတ်ႈၵႂၢမ်းထႆးဝႆႉ မၼ်းတႆးၵေႃႉၶဝ် မၼ်းတႆးၵေႃႉၶဝ်ႁူႉၵွၼ်ႇ တႆးၵေႃႉၶဝ်တူၺ်းႁိုင်ႁိုင်ၼၼ်ႉလႄႈ။ ဢၼ်ႁဝ်းၶႃႈၼၼ်ႉလႄႈ လၢတ်ႈၵႂၢမ်းတႆးၵေႃႈၼႃႇ ဝၢင်းတီႈဝၢင်းတၢင်းၵေႃႈ ၶႃႈဢမ်ႇယၢမ်ႈၵႂႃႇၵဵပ်း ၶႃႈၵေႃႈဢမ်ႇႁူႉ။ ႁူဝ်ၵႂႃႇၵဵပ်းမီၼၼ်ႉ မႃးထုပ်ႉမၢၵ်ႇႁိၼ်ၼႆႉ ပၼ်လီဝႃႈ မီလူင်ၼင်ႇၼႆၼႃႇ။ ႁေး ဢူဝ်ႇၶေႇ တႅၵ်ႇၵဵပ်း လႆႈႁိၼ်ရႄႈ လႄႇဝႄႇ 6 ဝူၺ်း မူတ်းယဝ်ႉယဝ်ႉ။ ဢူဝ်ႇၶေႇ မူတ်းယဝ်ႉ သွင်ႇလႅၼ်ၼႃႇ။ မႃးၶႂ်ႈလဵၼ်ႈၵွင်ႈ ႁၢႆႉႁၢႆႉၼႃႇ ႁၢႆႉႁၢႆႉ ယၢင်ႇၼႆ ၽွမ်ႉၶႂ်ႈလဵၼ်ႈၵွင်ႈလႃႈ။ ဝႅၼ်ႈၶိုၼ်ႈၵၢင်ၼိူဝ်ၵေႃႈလႆႈၼႃႇ ဝႅၼ်ႈၶိုၼ်ႈလူင်းမႃးတႂ်ႈၼႆႉၶိုၼ်းၵေႃႈလႆႈ။ တၢႆ ပေႃးႁဝ်းဝႅၼ်ႈတီႈလူမ်း လူင်းမႃးလႆႈတၢႆၼၼ်ႉ။ ၶႃႈမႃးသိုဝ်ႉတီႈမေႃႈၼႆႉၼႃႇ ပႆၵုင်ႈ ၼိူဝ်ႉပူ ၼိူဝ်ႉပူၵေႃႈသိုဝ်ႉလႆႈ။ ဢူၺ်း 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 လိုမ်း ငႃးတေတူၵ်းတၢႆဢႃႈ။ ၼႆႉဝၢင်းတၢင်း မီးတၢင်းၵႂႃႇထၢမ်ထႅင်ႈၼႃႇ။ ၸႂ်ႈတီႈၼႆႈယွၼ်ႉ ၵႂႃႇတေမီးတၢင်းၵႂႃႇထႅင်ႈၼၼ်ႉၼႃႇ။ တီႈၼႆႈ တၢင်းၼႆႈ မီးတၢင်းၵႂႃႇထၢမ်ထႅင်ႈ။ ၵႂႃႇလူင်းပုၼ်ႉလီၵႂႃႇၼႃႇ။ ၶႃႈတေဢမ်ႇပႆႇလႆႈဢွၼ်ၵႂႃႇၼၼ်ႉ။ တၢင်းလူင်းမီးလႂ်ဝႃႈ။ ပွတ်းလႆႈၶၢမ်ႇ ဢမ်ႇလႆႈၶႃႈ။ ဢူၺ်း တီႈၼၼ်ႈမီးတဝ်ႈသွင်ၶမ်းယူႇ။ ဢဝ်ၼမ်ႉၶႅင် ဢၼ်တိုပ်ႉၼမ်ႉၶႅင်မႃးသႂ်ႇဢႃႈ။ တိုပ်ႉပၼ်တၢင်း ႁႂ်ႈပႆယဵၼ်ၺႃးၼမ်ႉၶႅင် ႁၢင်ႈလႆႈတၢႆဢႃႈ။ ဢၢဝ်ႈ တဝ်ႈသွင်ၶမ်းႁၢႆယဝ်ႉလႃႈ။ ယင်းဝႃႈ။ ဢေႃႈ ၼႆႉ မႃးပုၼ်ႉၼႆႉ။ တဝ်ႈသွင်ၶမ်း ၽႃႇဝၼႃႇၽိၶၢတ်ႈဝႃႈၼႃႇ။ ဢူၺ်း ၽႂ်ဝႃႈ ၽႂ်ဝႃႈ မႃးၼႆႉႁႃႉ မႃးၼႆႉႁႃႉ။ ဢဝ်ဝႃႈ မၼ်းမႃး မၼ်းလုၵ်ႉတၢင်းၼၼ်ႉမႃး မႃးလႆႈဝႃႈ။ ၵႃႈဝႃႈ ဝၼ်းၼၼ်ႉ ၶႃႈယၢမ်ႈမႃး လုၵ်ႉတီႈဢၢႆႈၼၼ်ႉမႃးဢႃႈ ဢၢႆႈ တူင်ႇၵုင်ႇတူမ်ႈဝႃႈၼၼ်ၼႃႇ။ မၼ်းၶႃႈယၢမ်ႈမႃး ၶႃႈမႃးၼၼ်ႉၵေႃႈလႆႈ ၵမ်းၼႆႉဢမ်ႇလႆႈယဝ်ႉလႃႇဝႃႈ။ ဢဝ်ၵႄႈမႅပ်ႇမဵဝ်းဝႃႈလႃႈ ၵေႃႈတိုၼ်းလႆႈလူး။ ႁူဝ် ၶႃႈလူင်းထမ်ႈၵွၼ်ႇၼႃႇ။ ၸႂ်ႉၶူင်းႁႅင်ႇလုၼ်းၵေႃႈ ဢမ်ႇတၢႆယဝ်ႉယဝ်ႉ။ ၶူင်းႁႅင်ႇလုၼ်း ဢဝ်မႆႉႁၢင်ႈၵႂႃႇထၢမ်မႃး ယွၼ်ႉဝႃႈၼၼ်ၼႃႇ မႃးႁၢင်ႈၼမ်ႉၶႅင်သႂ်ႇလၢပ်ႇလႄႈ။ ၸႃႉလႂ်ႁူႉႁႅင်းၼေႃႈ။ ဢၼ်ၼႆႉႁႅင်းသုတ်းယဝ်ႉၼႆႉ။ ဢႃႇလူးပူးတီး။ ပူဝ်ႉပႃႉ ၼႆႉ ထိုဝ်ဝႃႈ ၵၢမ်ႇလီ မၢင်ဢႃႉ ပွႆႇၵႂႃႇ။ မႅင်းမီႈၼၼ်ႉ မၼ်းၶႂ်ႈၵိၼ်ၼမ်ႉၶႅင်ဢႃႈ။ ႁႃႉ မၼ်းၶႂ်ႈၵိၼ်ၼမ်ႉၶႅင်။ ဢူၺ်း ၼမ်ႉၶႅင်မႃးၼႃႈမူတ်း။ ငၢပ်ႈယွႆႉ ၼႆႉငႆႈ ထမ်ႈၶႃႈဝၢင်း။ ထမ်ႈမီးႁိၼ်ရႄႈ ၵတိင်ႇႁိၼ်ရႄႈယူႇၶႃႈၼႄႈ။ ႁိၼ်ရႄႈထမ်ႇမတႃႇ ႁိၼ်ရႄႈသီၶၢဝ် ဢမ်ႇႁူႉ လိုမ်းဢႃႈ။ မၼ်းပဵၼ်တၢင်းလပ်ႉဢႃႈ။ ႁႂ်ႈၵေႃႉၶဝ်တူၺ်းလီလီ ဢမ်ႇႁူႉဢႃႈ၊ တူၺ်းလီၵေႃႈ ဢမ်ႇႁူႉဢႃႈ၊ ပေႃးဢမ်ႇထွမ်ႇသဵင်ၶဝ်။ မီးဢၢႆႈၵေႃႉလဵၵ်ႉၼႆႉ။ ၵတိင်ႇၶွင်ၼၵ်ႉၶုတ်းႁိၼ်ရႄႈသွင် ဝႃႈၼေႃႈ၊ ႁိၼ်ရႄႈထမ်ႇမတႃႇ။ သိုဝ်ႉလႆႈ ႁိၼ်ရႄႈ လႄႇဝႄႇ 3 လႄႇဝႄႇ 4 ၼႆၵေႃႈၼႃႇ။ ႁူႉတႄႉၵေႃႈ ၶဝ်ၶႂ်ႈႁူႉဝႃႈ ပၼ်ၼၢႆးမွၼ်ႇလီ တူၵ်းၵူၼ်းလႄႈၼႃႇ။ ဢဝ်ၼမ်ႉၶႅင် ၶႂ်ႈၶဝ်ႈဢႃႈ ဢဝ်ၵႂႃႇ ၶႂ်ႈၺႃးယဵၼ်ၵႂႃႇထႃႈတႅၼ်းယူႇ။ ဢူဝ်ႇၶေႇ ၵႂႃႇထႃႈတၢႆၵမ်းလဵဝ်။ ဢဝ်ဝႃႈလႄႈ ၵႂႃႇထႃႈမၢင်မၼ်းၶဝ်ႈႁႅင်း။ ဢဝ်လၢပ်ႇမုၼ်းဝဵဝ်းမၢင်ၵေႃႈ ၶဝ်ႈႁႅင်းဢႃႈၼႃႇ။ မၼ်းတေမီးတၢင်းလပ်ႉၵႂႃႇထႅင်ႈ ဢမ်ႇႁူႉ။ ဢူဝ်းႁူဝ်း ၶိပ်ႉႁၢႆဢႃႈ။ ၶေ လွင်ႈၵႃႈထႅင်ႈ လႆႈလပ်းသိင်ႇၽိတ်း မႂ်းၵေႃႈ တၢင်းလပ်း ယွင်ႈလႄႈ ယူႇလီလီ မႃးတၼ်ပႅတ်ႈလႆႈၼႆၵေႃႈ ဢမ်ႇၸႂ်ႈ။ မႂ်းၸွမ်း တၢင်းလပ်းၼမ်တႄႉတႄႉၼၼ်ႉယဝ်ႉ။ တၢင်းလပ်းၵေႃႈၼမ် တၢင်းယႅၵ်ႈၵေႃႈၼမ်။ ႁူၺ်း တူၵ်းၵႂႃႇ ႁူၺ်း ဢူဝ်ႈ ၺႃးဢီႇၼၼ်ႉ။ တၢႆ။ တၢင်းဝၢင်းတႄႉ မႃးၺႃးဢီႇၼႆႉ ဢိတ်းဢႃႈ ၵဝ်လိူဝ်။ ဢူဝ်ႈ ၵိူတ်ႇမႂ်ႇ ၵႆထူၼ်ႈ ၸုမ်းၶူင်းႁႅင်ႇလုၼ်း ၵႂႃႇထႅင်ႈဢၼ်ၼေႃႈ။ Oh my god อะไรกันครับเนี่ย ႁႃၵႃႇထႃႇယၢင်ႇလီလီ မႃးၸႂ်ႉၽွင်ႈလူး။ ၸႂ်ႉၵႃႇထႃႇယၢင်ႇဢမ်ႇလႆႈ။ ပႆႇၸႂ်ႉၵူၼ်းႁႅင်ႇလုၼ်းၼႃႇ ၵူဝ်တၢႆပႅတ်ႈ။ โอ้โห ไม่เห็นเลย ႁၼ်ဢၢႆႈဢိတ်း ၼင်ႈၼႆဝႃႈ။ ၶႂ်ႈၶိုၼ်ႈၵႂႃႇၵမ်းလူး မိူၼ်ႁၼ်တၢင်းယၢင်ႇ ဢူၺ်း ႁႂ်ႈယွင်ႈဢႃႈ။ ၸႂ်တၢင်းလပ်းယၢင်ႇယူႇ။ ၵၢၵ်ႇသေႃးလၢပ်ႇႁိၼ်။ ဢဝ်ထၢတ်ႈသၢႆၾႃႉမႃးမၢင်ႇဝႆႉၼႃႇ ႁႂ်ႈမၼ်းၽႄႉသၢႆၾႃႉႁႂ်ႈၼၼ်ႉ ဢီႇမိူဝ်ႈလႂ်ၼၼ်ႉ။ ၵွၵ်းလင်တၢႆတၢႆၵေႃႈ ဢူၺ်း မီးဢီႈသင် ႁႄႉဝႆႉ ဢမ်ႇၵႃႈလႆႈ မီးႁၢၵ်ႈမႆႉ ႁၢၵ်ႈယၢင်ႇဢမ်ႇႁူႉ။ ႁွင်ႉတႆးၵေႃႉၵွၼ်ႇ မၼ်းပၼ်ႁွင်ႉတႆးၵေႃႉ။ ၸွင်ႇမႃးထူပ်းပၼ်ဝႃႈ ႁိၼ်ၼႆႉၵေႃႈလႆႈၼႃႇ။ ၸႂ်ႈၵေႃႈ ၶႃႈလႅၼ်မၢင်တၢႆပႅတ်ႈယဝ်ႉ။ ႁၼ်တၼ်းလႆႈထုပ်ႉမၼ်းမႃးႁိၼ်ၼႃႇ။ ႁဵပ်ႇလွႆးယဝ်ႉဝႃႈ။ ဢႃႈ ယဝ်ႉဝႃႈ မႅၼ်ႈႁိၼ်ဢၢပ်ႇလၢပ်ႇဝႆႉငႆႈယဝ်ႉ။ ဢူဝ်ႇၶေႇ လႆႈၶူင်းယၢင်ႇလုၼ်းၶိုၼ်းႁႄႉ။ ၶႃႈမႃးတၢႆတီႈၼႆႈမိူဝ်ႈၼႆႉ ၺႃးဢီႇၼၼ်ႉၼႃႇ မိူဝ်ႈၵႆႈ ဢီႇမိူဝ်ႈၵႆႈၼၼ်ႉၼႃႇ ၵဝ်လိူဝ်။ ဢဝ်ၵၢင်လႄႈ ဢမ်ႇလႆႈလႄႈ ႁဝ်းလႃႇႁမ်ႉ။ ဢူၺ်း ဢေႈ မႃးတူၺ်းၼႂ်းမၢႆလူး မၼ်းပဵၼ်ယၢင်ႇႁိုဝ်ဝႃႈ။ တၢမ်ႇလႆႈတၢင်းတၼ်။ ဢူဝ်ႈ ၵျွၵ်ႉၶၢမ်ႈလႆႈမႅင်ႇၼႆႉ ႁူႉလူး။ ၶိုၼ်ႈႁႃၵဵပ်းၶွင်ၼၼ်ႉၵွၼ်ႇလူး။ ဢူဝ်ႈ ၼမ်လႄႈ ႁိၼ်ပူဝ်ႇရၢၼ်ႇ။ မၢၵ်ႇတႅၵ်ႇဝေးလႃး။ ရပိူတ်ႇဝေးလႃး။ ပိဝ်ႇ ႁၢင်ႈဢဝ်ၼမ်ႉလိူတ်ႈၼမ်ႉၽွၼ်းၼႆႉဢိတ်းၼႃႇ။ တိုၵ်ႉၺႃးတိၵ်းတိၵ်း ၺႃးတိၵ်းတိၵ်း ၼွင်ႉၵေႃႉၼႆႉတႄႉ ဢၢၼ်ႇမူတ်းယဝ်ႉယဝ်ႉ။ မႅင်ႇ ရပိူတ်ႇႁႅင်းတိၵ်းတိၵ်းဝႃႈ ဢၢႆႈၶူးၼႃႇ။ ႁိူၺ်း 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 ၸႂ်ယဵၼ်ၽွင်ႈၶႃႈလႄႈၼွင်ႉ။ ၼွင်ႉသၢဝ်ၵူၼ်းလဝ်ႈ။ ဢူဝ်ႈ ယူႇၵႆတၢၼ်ႇၼႆႉ တိုၵ်ႉၺႃးမႅင်ႇၼႆႉ။ မိူၼ်ၵွၼ်ႈဢီႇၵုၵ်ႉဝႆႉ။ ဢူဝ်ႈၶေႇ မီးတၢင်းလပ်ႉဢႃႈ ၵေႃႈပေႃးလႆႈဝႃႈ ၵၢင်မူတ်းယဝ်ႉဝႃႈ တၢင်းလပ်ႉလိၵ်ႈတိၵ်း။ ဢူၺ်း ၼွင်ႉပီႈ ၼွင်ႉပီႈၶႅၼ်ႇလႄႈ။ လၢပ်ႇယႂ်ႇၶွင်ရႃႇၸႃႇထမိၼ်း။ ၶွပ်ႈၸႂ်ယႂ်ႇၼမ်ၶႃႈ ၼွင်ႉပီႈ။ တၢင်းၵႂႃႇပိုတ်ႇၽွၼ်းၼႆႉၼႃႇ တၢင်းၵႂႃႇပိုတ်ႇၽွၼ်းလႆႈၶၢတ်ႇယဝ်ႉ တၢင်းၵႂႃႇလႅၵ်ႈမႁႃႇလုၼ်းလႆႈၶၢတ်ႇ လႆႈၶၢတ်ႇၼႆယဝ်ႉ။ ပွတ်းငူးလူင်ဢႃႈ။ ႁဝ်းမႂ်ႇၶဝ်ႈလႆႈ ႁဝ်းမႂ်ႇလႆႈၵႂႃႇၶႃႈမႃး တႃႇတူၺ်းၵေႃႈလႆႈဝႃႈ တႄႉၶဝ်ႁႂ်ႈႁူႉ ထုၵ်ႇပိတ်းယၢင်ႇၼႅၼ်ႈၼႃဝႃႈ ပႆႇၶဝ်ႈလႆႈ ဝႃႈၶဝ်ႈလႆႈငႆႈမႃးၵေႃႈလႆႈ ၼႃႈပတူႁေႃပထၢၼ်းၽွၼ်း ဢဝ်တတ်း တၢင်းဝၼ်းတူၵ်း ၶွင်လႆႈၶၢတ်ႇဢႃႈ ၶွင်ၽႂ်ၵေႃႈဢမ်ႇႁူႉၼႃႇ ပိူၼ်ႈလႆႈငႆႈမႃး။ ဢူဝ်ႇၶေႇ မူတ်းပိတ်းယဝ်ႉယဝ်ႉ လိူဝ်ထမ်ႈ လိူဝ်ထိမ်ႈႁင်းယဝ်ႉၶႃႈ ဝႃႈလႄႈ ဢၼ်ထၽၢၼ်ႇ ဢေႃႈ ဝႃႈတၢင်းၼွၵ်ႈ ၵဵပ်းမူတ်းယဝ်ႉၵေႃႈ လိူဝ်ထႅင်ႈတီႈၼိုင်ႈယဝ်ႉၶႃႈ ဝႃႈလႄႈ ဢွၼ်ၵႂႃႇ ဢၼ်ၼႆႉဢႃႈ တီႈၼႆႈဢႃႈ တေလႆႈၵႂႃႇတၢင်းလင်မူတ်းၼႃႇ ဢမ်ႇၶႃႈ ၶႃႈဢွၼ်တႃႇၼၼ်ႉ ဢၼ်ၼႆႉၵေႃႈ မိူၼ်ပဵၼ်ပွတ်းလပ်ႉဢိူဝ်ႈ သႂ်ႇၵၢၵ်ႇသေႃးလၢပ်ႇႁိၼ်ၼႆ ၶဝ်ႈၵႂႃႇမၢင်ၼႃႇ။ ယူႇလႃႉၵေႃႈ ၵႂႃႇမၢင်မႃး ၵႂႃႇႁဵတ်းမႃး ဢဝ်ၽႃႇရၵိတ်ႉ ၼႂ်းတီႈၼၼ်ႈယဝ်ႉ ၵႂႃႇတၢင်းၼႆႉလႆႈယူႇ ၶႃႈဢႅပ်ႇယမ်ၵႂႃႇ ဢိတ်းဢွတ်းဢွတ်း။ တူင်ႇၵျၢင်ႉဢဝ်ၼႃႇ။ ၼၼ်ႉလူး။ တၢၵ်ႇ ငႃးလႆႈတၢႆ ငႃးလႆႈတၢႆ ဝႃႈမၼ်းလႆႈတၢႆတႄႉယဝ်ႉ။ ဢၢဝ်ႈ ပီႈၶႂ်ႈၺႃးႁႃႉပီႈ။ တူၵ်း တူၵ်းၵေႃႈတၢႆသႃႇ။ ဢူဝ်းႁူဝ်း မႃလွပ်ႉၵတ်း ၽႂ်ၼမ်တိူဝ်ႉ မီးတိူၵ်ႈပၼ်ၵဵပ်းဢႃႈ ပႂ်ႉယၢင်ႈၵၼ်ၼႃႇ။ မီးတၢင်းၼႆႉ တၢင်းမုၵ်ႉၸုမ်းၼႆႉ။ မႃးတႄႇဝိၼ် မူၼ်ႈမူၼ်ႈၼႆႉ ဝႃႈ ၶဝ်ယိုမ်ႉတိူဝ်ႉ ဝႃႈ။ ဢဝ်လၢႆႉဝႅတ်ႉၵၼ်တိူဝ်ႉ။ ဢူဝ်ႇၶေႇ ပေႃးဢမ်ႇမီးတၢင်းလူင်းၵေႃႈ လႄႈ ဝႅၼ်လူင်းၼၼ်ႉယဝ်ႉၼႃႇ၊ လိူဝ်တၢင်းၼၼ်ႉယဝ်ႉဢႃႈ။ လၢႆးမၼ်း ဢမ်ႇမီးတၢင်းလူင်းၵေႃႈ လူဝ်ႇဝႅၼ်လူင်းဢႃႈ လီလူင်းသိုဝ်ႈသိုဝ်ႈဢႃႈ။ ၸမ်ပေႃးၵႂႃႇလူင်းဢႃႈ ထိုင်ၵႃႈၶၢင်ႈၼႆႉ ပေႃးမီးတၢင်းလူင်းဢႃႈ။ ဢူၺ်း လိုၵ်ႉၸႃႉလႃႈႁႃႉ ဢႅပ်ႇထိုင်လႃႈႁႃႉ ဢႅပ်ႇတၢႆၵွၼ်ႇ တေလူင်းၵႂႃႇထိုင်လႃႈ။ လႆလူင်းမႃးႁိုင်ဢႃႈ လိုမ်းတၢင်းလူင်းပႅတ်ႈလႄႈ။ ဢူဝ်းႁူဝ်း သုင်ၼႃႇၼႃႇ ဢႅပ်ႇဝႆႉ ၵမ်းၸုမ်းၶူင်းယၢင်ႇလုၼ်းၽီးၽီးဢဝ်ၵေႃႈ ဢႅပ်ႇလူင်းၽၢႆႇပုၼ်ႉမႃးၼႃႇ ၶႃႈဝႃႈလႄႈ။ ၵၢၼ်လူင်းၽၢႆႇၼႆႉမႃး ႁဵတ်းလူင်းၽၢႆႇၼႆႉၵႂႃႇၼႃႇ ၶႃႈဝႃႈလႄႈ တိုၼ်ႇၸႂ်ဢႃႈ။ ၼႆႉလူး ဢူဝ်းႁူဝ်း တဵမ်တိၼ်လႄႈ။ ႁႄႉႁႄႉ ပဵၼ်ၵွႆးသူလႄႈ မီးဝဵၼ်းတၼ်းမႃးလဵၼ်ႈၼမ်သူ။ ၼႆႉတႄႉ ဢမ်ႇႁွင်ႉပီႈၼွင်ႉၶႃႈလႆႈယဝ်ႉၼႆၼႃႇ။ တဵမ်ၼိူဝ်ႉတဵမ်တူဝ်တဵမ်တိၼ်ၼႆႉ ၵႆႉၵႂႃႇမၢင်လႃႈ။ မႂ်ႇသုင်ၶႃႈ ၵွတ်ႇၾႆး 100 ၵိင်ႇ။ ဢူဝ်းႁူဝ်း ငၢင်ႈၵႆလိူဝ်။ ၺၢၼ်ႇၶႃႈ ဝၢင်းဝဵတ်ႈၼႆႉ။ ပေႃးဢမ်ႇမီးတႆးၵေႃႉ ဢဝ်ယၢပ်ႇၶိုၼ်ႈမႃးထၼ်ထီးလႄႈ။ ယွမ်းလီလီၵႂႃႇ။ ဢူဝ်ႇၶေႇ လိူၵ်ႈလဵၼ်ႈမၢင်တႄႉ။ ပဵၼ်ႁိုဝ်လႃႇ ၶႃႈ ၵွတ်ႇၾႆး 100 ၵိင်ႇ မိူၼ်ၵွတ်ႇထရိၵ်ႉလီလီ ၵွတ်ႇထရိၵ်ႉ။ ၸိပ်ႇၼမ်ႉၼႅင်ၸဵမ်ဢိတ်းၼေႃႈ။ ဢူဝ်ႇၶေႇ မူတ်းတႄႉယူႇၼႃႇ။ လၢႆပွၵ်ႈလၢႆၵမ်းဢဝ်ၼႆ ဝႃႈတေမူတ်း တေမူတ်း တေမူတ်းလၢႆၵမ်းၼႃႇ။ လိူဝ်ႁင်းဢဝ်ဝႃႈ လိူဝ်ပွမ်ၼႆႉၵေႃႈ တေပွမ်လၢႆဢိတ်ႇ ဢႃႇလႆႈဝႃႈ ၶဝ်ႈၸႂ် ပၢႆၶႅဝ်းလိူတ်ႇ ပွမ်ယၢမ်းႁူႉၼႃႇၶႃႈ ပႆႇယၢမ်းၵႂႃႇ။ ဢေႃႈ ယၢမ်းမႃးဝတ်ႉဢေႃႈ ပွမ်မၼ်းၶႃႈၵႂႃႇၵဵပ်း ၶွၼ်ႉၸွၵ်းၾႆးလူင်ၼႆႉ တိုၼ်ႇၸႂ်ဢဝ်ဝႃႈ။ ၸႂ်ႈဢဝ်ဝႃႈ ဢမ်ႇပေႃးဢႅပ်ႇၼႄၸႂ်လႃႈၶႃႈ။ ဢလဵၵ်ႉသၢၼ်းတိူဝ်း ႁႂ်ႈမၢတ်ႇလဵၵ်း ႁႆၼၵ်ႉရူပ်ႉ ဢလဵၵ်ႉသၼ်ႇတိူဝ်း ႁႆၼၵ်ႉရူပ်ႉ ႁႆမတ်ႉလဵၵ်း လီၵိၵ်ႉၵၼ်။ ဢူဝ်ႇၶေႇ ၵႂႃႇၼၶွၼ်းလူင်လဵၼ်ႈ တေဢဝ်ၵဵပ်းမူတ်းလႄႈ လုၺ်း ၵမ်း တူၺ်းတၢင်းလီလီၼႃႇ ၵမ်းဢွၼ်ၵႂႃႇၽိတ်းတၢင်းထႅင်ႈ ယၢင်ႇဝႃႈၼၼ်။ ၼႆႉၽိတ်းထႅင်ႈယဝ်ႉၼႆႉ မႅင်ႇဢိူၺ်း တေၶႂ်ႈၽိတ်းထႅင်ႈတိၵ်းတိၵ်းဢႃႈဝႃႈ။ မၼ်းလူဝ်ႇမႃးတၢင်းၼႆႉ ဝႃႈၼၼ်ၵေႃႈ ၶႃႈဢွၼ်ၵႂႃႇၽိတ်းတၢင်း။ ႁဝ်းပေႃးၵႂႃႇမႃး ၼၶွၼ်းလူင်လဵၼ်ႈ တဵဝ်းလၢႆၵမ်းယဝ်ႉ ၶႃႈဢွၼ်ၵႂႃႇၽိတ်းတၢင်း။ ဢူဝ်ႈႁူဝ်း ၼၵႃးလူင် တူဝ်ယႂ်ႇလိူဝ်။ ဢူဝ်ႇၶေႇ တတ်းၶလိပ်ႉဝႆႉၵႃႈၼႆႉၵွၼ်ႇ မႂ်ႇတေႃႇမႃး ႁဝ်းတေဢွၼ်ၵၼ်လုၺ်းၼႂ်းၼၶွၼ်းလူင်လဵၼ်ႈတဵဝ်းၼႆႉ။ ဢူဝ်ႇၶေႇၶႃႈ ပၢႆႉၶႃႈ မႂ်ႇသုင်ၶႃႈ။